မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မိူဝ်ႈၼႆႉၼႆႉ တေပၼ်တြႃးသွၼ်ၵၼ် ယွၵ်ႇယွၵ်ႇၶဝ်ၵေႃႈ တွၼ်ႈတႃႇၼၼ်ႉၵေႃႈ ႁေႃး ၼမေႃးတသ်သ သၢမ်ၵမ်း။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ သႃႇထု သႃႇထု သႃႇထု။ ၵေႃႈဝႃႈ ဝေႇတၼႃႇ မီးသၢမ်မဵဝ်းၼႃႇ။ ဝေႇတၼႃႇ မီးလၢႆမဵဝ်း။ သၢမ်မဵဝ်းၶႃႈ။ ဢၼ်ၼၼ်ႉၼႆႉ ပဵၼ် တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃဝေႇတၼႃႇ။ ဝေႇတၼႃႇ မီးလၢႆမဵဝ်း။ သၢမ်မဵဝ်းၶႃႈ။ ပဵၼ်ဢီႈသင်ၵေႃႈ တုၵ်ႉၶဝေႇတၼႃႇ၊ သုၶဝေႇတၼႃႇ၊ ဢုပဵၵ်ႉၶႃဝေႇတၼႃႇ။ တုၵ်ႉၶဝေႇတၼႃႇၼၼ်ႉ ဢၼ်ယူႇယၢပ်ႇၶၢၼ်ၸႂ်ၼၼ်ႉ ႁွင်ႉဝႃႈ တုၵ်ႉၶဝေႇတၼႃႇ။ သုၶဝေႇတၼႃႇၼၼ်ႉ ဢၼ်ယူႇသႃႇသိူဝ်းၸႂ်ၼၼ်ႉ ဢဝ်တူဝ်မႃးၸႂ်ၼၼ်ႉ ႁွင်ႉဝႃႈ သုၶဝေႇတၼႃႇ။ ဢုပဵၵ်ႉၶႃဝေႇတၼႃႇၼၼ်ႉ ၼၼ်ႉပဵၼ်ဝေႇတၼႃႇပၢၼ်ၵၢင် ၸဵပ်းၵေႃႈဢမ်ႇၸႂ်ႈ ဢမ်ႇၸဵပ်းၵေႃႈဢမ်ႇၸႂ်ႈၼႆ ဢၼ်ပဵၼ်ၸႂ်ဢုပဵၵ်ႉၶႃဝေႇတၼႃႇ။ ၼၼ်ႉၵေႃႈ ဝေႇတၼႃႇသၢမ်မဵဝ်းၼႆႉၼႆ ဢၼ်ႁဝ်းယေႃးၵီႇ ႁၢၼ်ႉၸႂ် ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးၼၼ်ႉၵေႃႈ ႁဝ်းႁူႉၵူႈၵေႃႉ ဢၼ်ၼၼ်ႉလႄႈ ပဵၼ်တုၵ်ႉၶဝေႇတၼႃႇ။ ပဵၼ်ၼၼ်လႄႈ တုၵ်ႉၶဝေႇတၼႃႇ။ ႁဝ်းမႃးၼင်ႈတြႃးၼႆႉ ၸွင်ႇၶႂ်ႈၸဵပ်း။ ၵမ်ႈၽွင်ႈယွၼ်းသူးၵၼ်ၼႆၼေႃႈ ယႃႇပေႁႂ်ႈၸဵပ်းၸိူင်ႉၼင်ႇမိူဝ်ႈဝႃးၶႃႈ။ ၼႆၵေႃႈ ၸွင်ႇသမ်ႉဢမ်ႇလွတ်ႈ သမ်ႉဢမ်ႇလွတ်ႈလႆႈ ၵေႃႈၸိူင်ႉၼၼ်လႄႈ ဢမ်ႇလွတ်ႈလႆႈၼႆ ၸိူင်ႉၼင်ႇႁဝ်းလၢတ်ႈၵႂႃႇမိူဝ်ႈဝႃးၼၼ်ႉ လၢႆးပၢၵ်ႈဝေႇတၼႃႇၼႆႉ ႁဝ်းဝႃႈ ယုၵ်ႉယၢႆႉၶၢႆႉၼိုင်ႈသေပၢၵ်ႈ ပဵၼ်လၢႆးမၢႆၼိုင်ႈ မိူဝ်ႈဝႃးလၢတ်ႈၵႂႃႇၼေႃႈ။ ၼႆႉလႄႈ မေႃၵူႈၵေႃႉၼေႃႈ။ မၢႆၼိုင်ႈ မေႃဢႃႈ။ ယုၵ်ႉယၢႆႉၶၢႆႉၼိုင်ႈသေပၢၵ်ႈၼႆ ၼႆႉၵေႃႈ ႁူႉၼႃႇ ပေႃးပၢၵ်ႈပဵၼ်လႆႈႁၢႆၼႆ ၼႆႉပဵၼ်လၢႆးပၢၵ်ႈဝေႇတၼႃႇမၢႆၼိုင်ႈ။ မၢႆသွင်သမ်ႉ ၶၢႆႉၸႂ် ၶၢႆႉတူဝ်။ မၢႆသွင်ၼႆႉသမ်ႉ ၶၢႆႉၸႂ် ၶၢႆႉတူဝ် ဢဝ်ၸႂ်မႃးဝႆႉ လူမ်းၶဝ်ႈလူမ်းဢွၵ်ႇၼႆၵေႃႈ ဢၼ်ပဵၼ်ၽြႃးပၢင် တြႃးပၢင် သင်ႇၶႃႇပၢင် မႄႈၸဝ်ႈၵျေးၸူးပၢင် ပေႃႈၸဝ်ႈၵျေးၸူးပၢင် သြႃႇသမႃးပၢင်ၼိုင်ႈၼႆၵေႃႈ မီးၵျေးၸူးၼိူဝ်ၼၼ်ႉပၢင်ၼိုင်ႈၼႆ ဝႃႈၸႂ်ႉဢၢၼ်ႇဢဝ်လူး ၸွင်ႇဢၢၼ်ႇၼႃႇ ဢၢၼ်ႇပႃးၶဝ်ၵေႃႈၸႂ်ႉၼေႃႈ ဢၢၼ်ႇပႃးၼႆ ၶဝ်ၵေႃႈမီးၵျေးၸူး ပေႃးၶဝ်ပႂ်ႉၵၼ်ၼေႃႈ ၸၢင်ႈမႃးလူး ပေႃးၶဝ်ၵေႃႈဢၢၼ်ႇပႃးၼႆ ၶဝ်ပႂ်ႉၵၼ်ၼႆ ၶဝ်ဢၢၼ်ႇပႃးၸိူင်ႉ ပႂ်ႉၵၼ်ၼႆ ဢၢၼ်ႇပႃးၼႆ ၼႆႉပွင်ႇဝႃႈႁင် ပွင်ႇဝႃႈႁႂ်ႈႁဝ်း ယိူၼ်ႉလႆႈႁႂ်ႈမၼ်းပူၼ်ႉၶၢဝ်းမၼ်းၵႂႃႇ ၼႆႉဢၢၼ်ႇႁႂ်ႈ သမ်ႉမၢႆသၢမ်ၼႆႉသမ်ႉ တူဝ်ၵေႃႈဢမ်ႇၶၢႆႉ ၸႂ်ၵေႃႈဢမ်ႇၶၢႆႉ ႁဵတ်းပဵၼ်ၵူၼ်းႁၢႆႉ ၵူၼ်းငၢၼ်း ၵူၼ်းႁၢႆႉႁၢႆၼႆလႄႈ တေႃႇသူႈဝေႇတၼႃႇ။ ဢၼ်ၼၼ်ႉပွင်ႇဝႃႈ ၽိုၵ်းတၢႆၼၼ်ႉၼႃႇ။ ၽိုၵ်းႁၢင်ႈ တၢင်းတၢႆၼႆႉ ၸွင်ႇႁဝ်းသမ်ႉတေလွတ်ႈႁေၵေႃႉ။ ၵွပ်ႈဝႃႈႁဝ်းဢမ်ႇလွတ်ႈႁေၵေႃႉလႄႈ ႁဝ်းတေလႆႈတေႃႇသူႈတူၺ်းဢႃႈ တုၵ်ႉၶဝေႇတၼႃႇ။ ၵမ်းလိုၼ်းသုတ်းၼႆႉဢေႃႈ တူဝ်ၵေႃႈတေဢမ်ႇၶၢႆႉ ၸႂ်ၵေႃႈတေဢမ်ႇၶၢႆႉဢေႈ။ ၵႂၢမ်းဝႃႈၸိူင်ႉႁိုဝ် ပၢႆႈၸၢင်ႉၶဝ်ႈၸူးငႃးၼႆႉ ဝႃႈႁိုဝ် ပၢႆႈၸၢင်ႉၶဝ်ႈၸူးငႃး။ ၸၢင်ႉၼႆႉ မၼ်းၸၢင်ႉႁဵတ်းႁိုဝ်ၼႃႇ ပၢႆႈၵေႃႈမၼ်းတွၼ်ႈၵေႃႈ ၶဝ်ႈၸူးငႃးၵေႃႈ ၵွတ်ႇဝႆႉငႃးမၼ်းၼၼ်ႉ ၵေႃႈလႆႈၼႆႉ ပၢႆႈၸၢင်ႉၶဝ်ႈၸူးငႃး။ ဝေႇတၼႃႇၼႆႉၵေႃႈ ႁဝ်းပၢႆႈ ၸွင်ႇႁဝ်းတေလွတ်ႈလႆႈ။ မၼ်းမီးၼွၵ်ႈတူဝ်ႁဝ်းဢႃႈ မီးၼႂ်းတူဝ်ဢႃႈ။ ၵေႃႈမီးဝႆႉၼႂ်းတူဝ်ႁဝ်း ပၢႆႈၵေႃႈမၼ်းလွတ်ႈၼႆ ႁဝ်းတေလႆႈၶဝ်ႈၸူးမၼ်း။ လၢႆးမၢႆသၢမ်ၼႆႉ ႁဝ်းတေလႆႈတေႃႇသူႈၵၼ် တင်းတုၵ်ႉၶဝေႇတၼႃႇ ၸႂ်ႈႁႃႉ။ မိူဝ်ႈႁဝ်းတေႃႇသူႈတုၵ်ႉၶဝေႇတၼႃႇၼၼ်ႉၼႆႉ ၵႃႈၼႆႉၵေႃႈ လူဝ်ႇမေႃဝႆႉၸႂ်ယေႃးၵီႇၶဝ် ယေႃးၼီႇသေႃးမၼသိၵႃႇရ လွင်ႈဝႆႉဝၢင်းၸႂ်ၼႆႉ လူဝ်ႇမၢၼ်ႇမႅၼ်ႈ။ ပေႃးဢမ်ႇဝႆႉဝၢင်းၸႂ်မၢၼ်ႇမႅၼ်ႈၼႆ ႁဝ်းသမ်ႉတေမႃးဝႃႈ ၶႃၵေႃႈၸဵပ်းၼႃႇယဝ်ႉ တိၼ်ၵေႃႈၸဵပ်းၼႃႇယဝ်ႉ ဢလူဝ်းတေႁၵ်းၵေႃႈ ၼႃႇ ႁဝ်းတေဝႆႉၸႂ်ၸိူင်ႉၼႆ ဢၼ်ၼၼ်ႉပွင်ႇဝႃႈမၼ်းဢဝ် ပွင်ႇဝႃႈပဵၼ်ၵဝ်ၼႆႉ ႁဝ်းပဵၼ်သၵ်ႉၵႃႇယတိတ်ႉထိဝႆႉ ပဵၼ်သင်ဝႆႉ သၵ်ႉၵႃႇယတိတ်ႉထိ ႁဝ်းယိုၼ်းဝႃႈပဵၼ် တိၼ်ၵဝ် ၶႃၵဝ် မိုဝ်းၵဝ် တိၼ်ၵဝ်ၸဵပ်း ႁဝ်းဝႃႈၵဝ်ၸဵပ်းၼႃႇယဝ်ႉၼႆ ႁဝ်းဢဝ်ၵဝ်မႃးသႂ်ႇၼႆ ပဵၼ်သၵ်ႉၵႃႇယတိတ်ႉထိ ပဵၼ်သင်ၼေႃႈ။ ပေႃးသၵ်ႉၵႃႇယတိတ်ႉထိဝႃႈ ၶွင်ၵဝ်ႇမႃးထၢမ်ဝႆႉၸိူင်ႉၼႆၼႆၵေႃႈ တြႃးၼႆႉ မၼ်းၶိုၼ်ႈလႆႈၸဵပ်းၵေႃႈ လႆႈတၢင်းၸဵပ်းၸိူင်ႉၼၼ်ၼႆႉ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႆ မိူဝ်ႈၼႆႉ တေၶိုၼ်းပၢၵ်ႇၼႄၼႆႉထႅင်ႈဢိတ်းၼိုင်ႈ။ ယႃႇ ပေႃးမၼ်းၸဵပ်းမႃးၼႆၵေႃႈ ၸႂ်ၼႆႉ မၼ်းတိုၼ်းႁူႉဢႃႈ တူဝ်ၼႆႉလႄႈ ပဵၼ်တူဝ်လူႉ၊ တူဝ်ၼႆႉပဵၼ်ႁႃႉ တူဝ်ႁဝ်းၼႆႉလႄႈ မၼ်းမေႃႁူႉ မၼ်းမေႃလူႉဝႆႉ။ ႁဵတ်းသင်လႄႈဝႃႈ တူဝ်ၼႆႉ မၼ်းမေႃလူႉဝႆႉ မၼ်းမေႃႁူႉၼႆ မၼ်းၼႆဝႃႈ ႁူဝ်ၶဝ်ႇႁဝ်းလွၵ်ႇၵႂႃႇၼႆ ႁဝ်းၶီႇသဵင်ႈတႄႇ ႁူဝ်ၶဝ်ႇႁဝ်းလွၵ်ႇ ၸဵပ်းဢွၵ်ႇလိူတ်ႈဝႆႉယဝ်ႉၼႆ ႁႅင်းၸဵပ်းၼႃႇၼႆ တႃဢီႈယႃႈၵေႃႈ သႅပ်ႇမႃးသႅပ်ႇဢႃႈ။ တၢင်းၸဵပ်းငၢၼ်းၼႆႉ ၸိူင်ႉၼႆ ႁဝ်းၵေႃႈၼွၼ်းလပ်းၵႂႃႇ။ မိူဝ်ႈၼွၼ်းလပ်းၵႂႃႇၼၼ်ႉ ၸွင်ႇႁဝ်းႁူႉၸဵပ်း။ ၵူၺ်းၵႃႈ ႁူဝ်ၶဝ်ႇၼၼ်ႉ လိူတ်ႈဢွၵ်ႇၵႂႃႇတႄႉတႄႉၵေႃႈၼၼ်ႉ မိူဝ်ႈၼွၼ်းလပ်းၵေႃႈ ၵူၺ်းၵႃႈ ၸွင်ႇႁဝ်းႁူႉၸဵပ်း။ ထိုင်တီႈႁဝ်းတိုၼ်ႇမႃး ၸွင်ႇႁူႉၵေႃႈမႅၼ်ႈ။ ပေႃးတိုၼ်ႇမႃး ၸွင်ႇႁူႉ။ ဢၼ်ႁူႉၸဵပ်းၼႆႉ မၼ်းပဵၼ်ၸႂ် မၼ်းဢမ်ႇၸႂ်ႈတူဝ်ႁူႉ ပဵၼ်ၸႂ်ႁူႉ။ ၸႂ်ႁူႉၼႆႉ မၼ်းသမ်ႉမီးၵႃႈလႂ်ၼႃႇၼႆ မၼ်းမီးတီႈတႃၼႆႉၵေႃႈ မၼ်းတေႁၼ် ပဵၼ်ၸႂ်ႁၼ်၊ ႁူၵေႃႈ ပဵၼ်ၸႂ်ငိၼ်း၊ ၶူႈလင်ၵေႃႈ ပဵၼ်ၸႂ်ၼူမ်၊ လိၼ်ႉၵေႃႈ ပဵၼ်ၸႂ်ႁူႉ ရသႃႇဝၢၼ်ၸဵမ်း။ တူဝ် ၽိဝ်ၼိူဝ်ႉၽိဝ်ၼင် ၵူႈတီႈ ၵူႈတီႈၼႆႉ လိူဝ်သေသဵၼ်ႈၶူၼ်ႁူဝ် လိူဝ်သေၵၢပ်ႇလဵပ်ႈတိၼ် ၵၢပ်ႇလဵပ်ႈမိုဝ်း လိူဝ်သေၼင်ၼႃၼၼ်ႉၼႆႉ မၼ်းမီးဢၼ်ႁူႉ။ ယၢင်ႇၼၼ်ၼႆႉ ၸိၵ်းႁူဝ်တေႃႇပၢႆတိၼ် ၵူႈတီႈၼႆႉ ၵႃႇယပသႃႇတၼႆႉ ဢၼ်ၼၼ်ႉၼႆႉ မၼ်းပဵၼ်ႁူႉၸဵပ်းၼၼ်ႉ။ လုၵ်ႉတီႈၵႃႇယပသႃႇတၵေႃႈ ပဵၼ်မႃး ၵႃႇယဝိၺိၺ်ႇၼႆႉၵေႃႈ မၼ်းၵေႃႈႁူႉၸဵပ်း။ ဢၼ်ႁူႉၸဵပ်းၼႆႉ ပဵၼ်ၸႂ်။ ၵူၺ်းၵႃႈ ႁဝ်းသမ်ႉဝႃႈ ႁူဝ်ၶဝ်ႇၵေႃႈၸဵပ်းၼႆႉ ဢၼ်ၼႆႉတႄႉ ႁဝ်းဢဝ်ၵႂၢမ်းၸွႆႈႁဝ်းဝႃႈ ႁႂ်ႈပွင်ႇၵၼ်ၼႆႉ ဝႃႈၵေႃႈဢမ်ႇၽိတ်းၵေႃႈ ႁူဝ်ၶဝ်ႇၸဵပ်းၼႆႉၵေႃႈ မၼ်းပဵၼ် ပေႃးပဵၼ်ၵႂၢမ်းၸွႆႈတႄႉ ၵႂၢမ်းၼႂ်းလိၵ်ႈလၢႆးၼႆႉဝႃႈ ႁွင်ႉဝႃႈ ထႃႇၼုပသႃႇၼႆႉ ဢဝ်တီႈမၼ်းၼၼ်ႉ ပဵၼ်ပိူင်လူင်ႁဵတ်းလၢတ်ႈဝႃႈ ႁူဝ်ၶဝ်ႇၵေႃႈၸဵပ်း တႃတိၼ်ၵေႃႈၸဵပ်းၼႆႉၵေႃႈ ဢမ်ႇၽိတ်းၵေႃႈ ၵူၺ်းၵႃႈ ႁဝ်းတေလႆႈပွင်ႇၸႂ်ဝႃႈ ဢၼ်ႁူႉၸဵပ်းၼႆႉ မၼ်းဢမ်ႇၸႂ်ႈတူဝ်ႁူႉ မၼ်းပဵၼ်ၸႂ်ႁူႉ။ မိူဝ်ႈႁဝ်းၼွၼ်းလပ်းၼၼ်ႉ ၸွင်ႇႁဝ်းႁူႉသင်။ တူဝ်လႆႈမီးယူႇလူး မိူဝ်ႈၼွၼ်းလပ်း တူဝ်ၸွင်ႇႁၢႆ။ မၼ်းမီးယူႇၼႂ်းၵၼ် မၼ်းႁူႉၼႆလႄႈ တႄႇဝႃႈ ဢၼ်ႁူႉၸဵပ်းၼႆႉ မၼ်းပဵၼ်ၸႂ် ပဵၼ်ဝေႇတၼႃႇၶၼ်ႇထႃႇ သၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇၼႆႉ ပဵၼ်ဢၼ်ၼႆႉ။ တႄႇၵေႃႈ မၼ်းၸဵပ်းမႃး ႁဝ်းသမ်ႉတေလႆႈဝႆႉဝၢင်းၸႂ်ၼႆႉ ၵႃႈၵွၼ်ႇတွၼ်းဢွၼ်ၼႆႉ ႁဝ်းတေဝႆႉဝႃႈ ၵဝ်ၸဵပ်းၼႆ ၵူႈၵေႃႉဢႃႈ ၶွင်ႁဝ်းဝႃႈပဵၼ်တူဝ်ႁဝ်းၼႆႉ ၵမ်းၼႆႉၼႆႉ တေသွၼ်ပၼ် ယႃႇပေႁႂ်ႈမၼ်းဝႃႈ ပဵၼ်ႁဝ်းတူဝ်ၸဝ်ႈၵဝ်ႇၵေႃႈ ၶၢၼ်ၸဵပ်းၼႆႉ ႁဝ်းတေဝႃႈ မၼ်းပဵၼ်သၽေႃးတြႃး ႁင်းမၼ်းတင်းမၼ်း ႁူႉၵႂႃႇ ပုၼ်ႈၽွၼ်းၽႂ်ပုၼ်ႈၽွၼ်းမၼ်းၵူၺ်း။ တူဝ်ၼႆႉ မၼ်းပဵၼ်တူဝ်လူႉ၊ ဝေႇတၼႃႇၶၼ်ႇထႃႇၼႆႉ မၼ်းတေပဵၼ်ႁူႉၸဵပ်း၊ သၺ်ႇၺႃႇၶၼ်ႇထႃႇၼႆႉ တေပဵၼ်ႁူႉတွင်း၊ သင်ႇၶႃႇရၶၼ်ႇထႃႇၼႆႉ ပဵၼ်ႁူႉသူၼ်း၊ ဝိၺၢၼ်ႇၼၶၼ်ႇထႃႇၼႆႉ ပဵၼ်ႁူႉတႅပ်းတတ်းၼႆႉ မၼ်းပဵၼ်ၵၢၼ်ၽႂ်ၵၢၼ်မၼ်းၼႃႇ။ ၵၢၼ်ၼၼ်ႉၵေႃႈ ၵၢၼ်ၽႂ်ၵၢၼ်မၼ်းၼႃႇ။ ၵၢၼ်ဢၼ်တူဝ်လူႉ မၼ်းတေလူႉတိၵ်းတိၵ်း၊ ၵၢၼ်ဢၼ်ႁူႉၸဵပ်း မၼ်းတေႁူႉၸဵပ်းႁင်းမၼ်း၊ ဢၼ်တွင်း မၼ်းတေတွင်းႁင်းမၼ်း၊ ဢၼ်သူၼ်း မၼ်းတေသူၼ်းႁင်းမၼ်း ၼေႃႈ၊ ဢၼ်ႁူႉတႅပ်းတတ်း မၼ်းတေတႅပ်းတတ်းႁင်းမၼ်း၊ ပဵၼ်ၵၢၼ်ၽႂ်ၵၢၼ်မၼ်း ႁဝ်းလူဝ်ႇပွင်ႇဢၼ်ၼႆႉ ဢၼ်တၢင်းၶၵ်ႉၼႆႉ။ တႄႇဝႃႈ ပဵၼ်ၸိူင်ႉၼၼ်မႃးယဝ်ႉၼႆႉ တႃႇတေပၵ်းပႅတ်ႈလႆႈ တိတ်ႉထိ ဢၼ်ဝႃႈၶွင်ၵဝ်ၼႆၼၼ်ႉ ဢၼ်ဢုပမႃႇၼိုင်ႈ ဢၼ်ၼၼ်ႉ မၼ်းလၢတ်ႈပဵၼ် မၢၵ်ႇမူင်ႈသွင်တူၼ်ႈ။ မၢၵ်ႇမူင်ႈလၢႆတူၼ်ႈ။ တူၼ်ႈၼိုင်ႈမီးၼႂ်းဝၢင်း တူၼ်ႈၼိုင်ႈမီးၼွၵ်ႈဝၢင်း။ ထိုင်တီႈဝႃႈ ပိူၼ်ႈမႃးပိတ်းမၢၵ်ႇမူင်ႈၼွၵ်ႈဝၢင်း ႁဝ်းႁၼ်ဢဝ် ႁဝ်းၵေႃႈတူၺ်း ဢေႃႈ လုၵ်ႈဢွၼ်ႇမႃးပိတ်းမၢၵ်ႇမူင်ႈၼွၵ်ႈဝၢင်း တိူင်းမၼ်းလႃႈ မၢၵ်ႇမူင်ႈၼွၵ်ႈဝၢင်းၼၼ်ႉတႄႉ လုၵ်ႈဢွၼ်ႇမႃးပိတ်းၵေႃႈ လီၸႂ် မၼ်းၸဵဝ်းမူၺ်ႉၸဵဝ်းဝၢႆးမႃး လီၸႂ် ပိူၼ်ႈၶုတ်းပႃးႁၢၵ်ႈပႃးႁူဝ်ၵေႃႈ ၶႅမ်ႉၶႅမ်ႉဢႃႈ။ ထိုင်တီႈယူႇထႅင်ႈၵမ်းမႃး ၶိုၼ်းမႃးၼင်ႈၼႂ်းႁိူၼ်း ဢႅမ်ႇၶႅမ်ႉၼႆႉ ၵူၼ်းလုၵ်ႈဢွၼ်ႇၸိူဝ်းၼၼ်ႉ လၵ်ႉၶဝ်ႈမႃးၼႂ်းဝၢင်းႁိူၼ်းလႄႈ မႃးပိတ်းမၢၵ်ႇမူင်ႈၼႂ်းဝၢင်းႁိူၼ်းႁဝ်း ၵမ်းၼႆႉႁဝ်းႁၼ်ၼေႃႈ ၸွင်ႇႁဝ်းသမ်ႉတေၶိုၼ်းဝႃႈ ၸိူင်ႉမိူဝ်ႈၵႆႈ လီၸႂ်ပိတ်းဢဝ်ပႃး ၶုတ်းပႃးႁၢၵ်ႈပႃးႁူဝ်ၵေႃႈလီဢႃႈ ၸွင်ႇတေဝႃႈၼၼ် ၸွင်ႇတေၵႂႃႇလမ်းလုၵ်ႈဢွၼ်ႇ တေၵႂႃႇလမ်းလုၵ်ႈဢွၼ်ႇ ႁဝ်းၵေႃႈလႅၼ်ႈလူင်းၵႂႃႇလမ်းလုၵ်ႈဢွၼ်ႇ လုၵ်ႈဢွၼ်ႇႁဝ်းလႅၼ်ႈပၢႆႈ ႁဝ်းၵေႃႈသမ်ႉၶိုၼ်း ပိူၼ်ႈၵေႃႈႁၼ်မၢၵ်ႇမူင်ႈႁူင်ႈတူၵ်းတႅၵ်ႇတႅၵ်ႇဢႃႈဢႃႈ ၵိင်ႇၵေႃႈႁၵ်းႁၵ်းၵၢၼ်ႉၵၢၼ်ႉၼႆ ႁဝ်းၸဵပ်းၸႂ် ဢလူဝ်း လုၵ်ႈဢွၼ်ႇဢုမ်ႈသင်ႇမႅၼ်ႈသွၼ်မၢၵ်ႇမူင်ႈၼႃႇ ပႆႇသိူဝ်းၵိၼ် ပႆႇသိူဝ်းလူႇ ၶဝ်ပေႃးမႃးပိတ်းဢဝ် လုၵ်ႈဢွၼ်ႇၸင်ႇလႆႈပဵၼ်မႃးလိူင်ႈၸိူင်ႉ ဢုမ်ႈသင်ႇမႅၼ်ႈသွၼ် ႁဝ်းၽိတ်းၸႂ် ၼမ်ႉတႃသႂ် ပေႃးၶႂ်ႈဢွၵ်ႇ။ ဝၼ်းၼႆႉ လူဝ်ႇၶိုၼ်းထၢမ်တူၺ်း ယေႃးၵီႇၶဝ် ဢၼ်ပဵၼ်ၸဝ်ႈမၢၵ်ႇမူင်ႈၼႆႉ ယေႃးၵီႇဢိူၺ်း ၸဝ်ႈမၢၵ်ႇမူင်ႈဢိူၺ်း မၢၵ်ႇမူင်ႈၼွၵ်ႈဝၢင်းၼၼ်ႉ ပိူၼ်ႈပိတ်း ၸွင်ႇတိူဝ်ႉၸႂ်။ မၢၵ်ႇမူင်ႈၼွၵ်ႈဝၢင်း ပိူၼ်ႈပိတ်းၼၼ်ႉ ၸွင်ႇတိူဝ်ႉၸႂ်။ ၼၼ်ႉဢမ်ႇၸႂ်ႈမၢၵ်ႇမူင်ႈဢႃႈ။ မၢၵ်ႇမူင်ႈၼႂ်းဝၢင်းၼႃႇ ၸွင်ႇၸႂ်ႈမၢၵ်ႇမူင်ႈ။ မၢၵ်ႇမူင်ႈမိူၼ်ၵၼ်ၵႅၼ်ႇၸႂ်လႃႈ။ တူၵ်းတႃႇမိူၼ်ပိူၼ်ႈမႃးပိတ်းၵၼ်ၼေႃႈ ႁဝ်းဢမ်ႇတိူဝ်ႉၸႂ် ပိူၼ်ႈမႃးပိတ်းၵၼ်ၼႃႇ ႁဝ်းသမ်ႉတိူဝ်ႉၸႂ်ၼႆ။ ဢၼ်ၼႆႉယွၼ်ႉပိူဝ်ႈသင်လႃႇၼႆ ဢၼ်ပိူၼ်ႈမႃးပိတ်း မၢၵ်ႇမူင်ႈၼႂ်းဝၢင်းၼႆႉ ႁဝ်းဝႃႈပဵၼ်ၶွင်ၵဝ်ၼႆဢေႃႈ။ ဢၼ်ၼႆႉဢႃႈ မၼ်းၸဵပ်းၸႂ်ၼႆႉ။ မိူဝ်ႈပိူၼ်ႈဝႃႈ မၢၵ်ႇမူင်ႈၼႂ်းဝၢင်းၼၼ်ႉ ပိူၼ်ႈပိတ်း ၸွင်ႇႁဝ်းတိူဝ်ႉၸႂ်၊ ၸွင်ႇႁဝ်းဝႃႈပဵၼ်ၶွင်ႁဝ်း။ ဢၼ်ႁဝ်းဝႃႈ ႁဝ်းမႃးသႂ်ႇၸႂ်ၼႆႉ ၶွင်ၵဝ် မၢၵ်ႇမူင်ႈၵဝ်ၼႆႉ ဢၼ်ၼႆႉႁဝ်းတိူဝ်ႉၸႂ်၊ ပိူၼ်ႈမႃးတိူဝ်ႉၵေႃႈ ႁဝ်းတိူဝ်ႉၸႂ်။ လႃႇၼမ်ႉတွင်ႉၸႂ်ပႃ လႃႇမႃတွင်ႉၸႂ်ၸႂ်ႁိူၼ်း ဢဝ်ပဵၼ်ဢၼ်ၼႆႉ ႁဝ်းပဵၼ်မႃႁဝ်းၼႆႉၼႃႇ။ တႄႉပိူၼ်ႈမႃးတိူဝ်ႉၵေႃႈ မႃးတိူဝ်ႉမႃၵဝ်ၼႆႉ မၼ်းၸဵပ်းၸႂ်။ ပိူၼ်ႈမႃတၢင်ႇတူဝ်လႄႈ ပိူၼ်ႈဢဝ်ၶွၼ်ႉဝူတ်ႇ မူင်ႈငၢၵ်ႈငၢၵ်ႈၵေႃႈ ၸွင်ႇႁဝ်းတိူဝ်ႉၸႂ်။ ၼႆႉၵေႃႈမိူၼ်ၼၼ်ၼေႃႈ။ မၢၵ်ႇမူင်ႈၼႂ်းဝၢင်းၼႆႉ ပေႃးႁဝ်းဝႆႉၸႂ်ၸိူင်ႉၼႆ ႁဝ်းၸဵပ်းၸႂ် ႁဝ်းတိူဝ်ႉၸႂ်။ ယေႃးၵီႇၶဝ်ၵေႃႈ ၼင်ႈတြႃးမႃး မၼ်းတေၸဵပ်းမႃး ပူၼ်ႉမႃး ၶိုၼ်ႈမႃး။ ဢၼ်ၸဵပ်းယူႇ ၽွင်းဝႃႈၸဵပ်း ၶၢၼ်ၸႂ် ၵဵၼ်းၸႂ် ပေႃႇမႃး ႁဝ်းၵေႃႈယိူဝ်ႈၼႆႉ တေႃႇသူႈမၼ်းဢဝ်ၼၼ်ႉၼႆႉ ႁဝ်းတေလႆႈဝႆႉၸႂ်ဝႃႈ ဢေႃႈ ဢၼ်ၸဵပ်း ဢၼ်ပူၼ်ႉ ဢၼ်ၶိုၼ်ႈၼၼ်ႉ ပဵၼ်သၽေႃးမၼ်း ႁင်းမၼ်း တၢင်းမၼ်းၼႆႉ။ ဢၼ်ၸဵပ်းၼႆႉ ပဵၼ်သၽေႃးဝေႇတၼႃႇၶၼ်ႇထႃႇ ဝေႇတၼႃႇၶၼ်ႇထႃႇၼႆႉ ႁဝ်းႁၢမ်ႈသီးမၼ်းၵေႃႈဢမ်ႇလႆႈ ၶႅၼ်းသီးၵေႃႈဢမ်ႇလႆႈ မၼ်းပဵၼ်ႁၢင်ႈမၼ်း လူႉႁၢင်ႈမၼ်းဝႆႉ။ ႁဝ်းတေလႆႈဝႆႉၸႂ်ဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်း ဢိူဝ်ႈ တေလႆႈဝႆႉၸႂ်ဢၼ်ၼႆႉၵူၺ်း။ တေလႆႈဝႆႉပဵၼ်မၢၵ်ႇမူင်ႈၼႂ်းဝၢင်းႁႃႉ ၼွၵ်ႈဝၢင်းႁႃႉ။ ပေႃးဝႆႉၸႂ်ဝႃႈ ဢေႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆ ဢၼ်ၼႆႉမၼ်းပွင်ႇဝႃႈ ၸဵပ်းတူဝ် ၸဵပ်းၸႂ်ၼႆႉ ပွင်ႇဝႃႈၼေႃႈ ၸဵပ်းတူဝ်ၵူၺ်း ယႃႇပေႁႂ်ႈမၼ်းၸဵပ်းၸႂ်ႁဝ်း။ ႁဝ်းလူဝ်ႇမေႃဝႆႉၸိူင်ႉၼႆ ပေႃးမေႃဝႆႉဝၢင်းၼမ်ႉၸႂ်ၸိူင်ႉၼႆၵႂႃႇၼႆၼႆႉၵေႃႈ ႁဝ်းၼင်ႈတြႃးၼႆႉၵေႃႈ မၼ်းသႃႇမႃးဢိူဝ်ႈ။ လွင်ႈဝႆႉဝၢင်းၸႂ်ၼႆႉ ပဵၼ်ပိူင်လူင်မၼ်းၼႃႇ။ ႁဵတ်းၵၢၼ်တြႃးၼႆႉ ပေႃးမေႃဝႆႉၸႂ်ၼႆႉ ၵဝ်ၸဵပ်း ၵဝ်ၸဵပ်း မၼ်းတေၸဵပ်းၵၼ်ၼႆ တေဢဝ်ၸႂ်တေႃးသၼႆႉ တိုဝ်ႉတေႃႇမၼ်းၵေႃႈ မၼ်းသၢင်ႇထုၵ်ႇ ႁဵတ်းၵၢၼ်တြႃးၼႆႉ ၵဝ်တေသၢင်ႇထုၵ်ႇ ၸဵပ်းမႃးၼေႃႈ မၼ်းၵေႃႈ ၼႆႉ ဢၼ်ၼႆႉမၼ်းမႅၼ်ႈ ၸဵပ်းမႃးၵေႃႈ ဢေႃႈ တိုၼ်းမႃးၼႆႉ မၼ်းတေၸဵပ်းလႆႈတၢၼ်ႇလဵဝ် ဢဝ်မႃးဝႃႈလူးဝႃႈ ၵေႃႈလႆႈဝႆႉပဵၼ်မၢၵ်ႇမူင်ႈၼွၵ်ႈဝၢင်းၼႃႇ မႂ်း ပိူၼ်ႈႁႂ်ႈပိၵ်ႉပိၵ်ႉ ႁႂ်ႈထၢၵ်ႇထၢၵ်ႇ ႁႂ်ႈပၼ်းပၼ်း ဢဝ်ၶဝ်ႈဝႃႈလႄႈ ပေႃးႁဝ်းဝႆႉၸႂ်ၸိူင်ႉၼၼ်လႄႈ မၼ်းပဵၼ်သင်လႄႈ ယေႃးၼိသေႃးမၼသိၵႃႇရ လွင်ႈဝႆႉဝၢင်းၸႂ်မၢၼ်ႇမႅၼ်ႈ။ ပေႃးဝႆႉဝၢင်းၸႂ်မၢၼ်ႇမႅၼ်ႈၸိူင်ႉၼႆၵေႃႈ ၺၢၼ်ႇႁဝ်းၼၼ်ႉ မၼ်းလႅၼ်ႈၶဝ်ႈထိုင်ၼႂ်းမၵ်ႉၺၢၼ်ႇၽူဝ်ႇၺၢၼ်ႇ မၼ်းၵေႃႈလႆႈ တေလႆႈဝႆႉဝၢင်းၸႂ် မၢၵ်ႇမူင်ႈ ၼႂ်းဝၢင်းၼႃႇ ၼွၵ်ႈဝၢင်းၼႃႇ ဝႆႉၸႂ်ပဵၼ်မၢၵ်ႇမူင်ႈၼွၵ်ႈဝၢင်းၼႆႉ ၶတ်းၸႂ်ယၢပ်ႇတူၺ်းၵႂႃႇ တုၵ်ႉၶဝေႇတၼႃႇၼၼ်ႉ ပေႃးႁဝ်းယၢပ်ႇတူၺ်းႁိုင်မႃးၼႆႉ မၼ်းမိူၼ်ၸိူင်ႉႁဝ်းတင်ႈမေႃႈၼမ်ႉမႆႈဢိူဝ်ႈ ၸွင်ႇယၢမ်ႈတင်ႈ ႁဝ်းတင်ႈၼႆႉ ၸွင်ႇၵိုင်ႉၵၢင်ႉၽူတ်ႉၵမ်းလဵဝ် ၽူတ်ႉ မၼ်းလႆႈဢဝ်ႁႅင်းမႆႈဢိူဝ်ႈ ႁႅင်းမႆႈၼႆႉမႃးႁူမ်ႈသႂ်ႇတီႈၵူၼ်ႈမေႃႈႁဝ်းၼၼ်ႉၼႆႉ ပေႃးႁိုင်မႃး ႁိုင်မႃးၼႆႉၵေႃႈ တီႈၵူၼ်ႈမေႃႈႁဝ်းၼၼ်ႉ မၼ်းမိူၼ်ၸိူင်ႉ ပုၼ်ႈပူၵ်ႇဢွၼ်ႇ တုမ်ႇဢွၼ်ႇ တုမ်ႇလူမ်းဢွၼ်ႇ ၸေႃႉၸေႉ ၸေႃႉၸေႉ လူင်းၶိုၼ်ႈမႃးဢွၼ်တၢင်း မိူၼ်ၼၼ်။ ပေႃးပဵၼ်ၸိူင်ႉၼၼ်မႃး ႁိုင်မႃး ႁိုင်မႃးၵေႃႈ တုမ်ႇဢွၼ်ႇၸိူဝ်းၼၼ်ႉ မုတ်းဢွၵ်ႇမႃး 1 မဵတ်ႉ 2 မဵတ်ႉ ႁႂ်ႈမႃးတႅၵ်ႇပႅတ်ႈ၊ မုတ်းဢွၵ်ႇ 1 မဵတ်ႉ 2 မဵတ်ႉ ႁႂ်ႈမႃးတႅၵ်ႇပႅတ်ႈ ပဵၼ်ၼၼ်။ ပေႃးတင်ႈႁိုင် တင်ႈႁိုင်မႃးၼႆၵေႃႈ မေႃႈၼမ်ႉႁဝ်းၼၼ်ႉ ပေႃးၸမ်ၽူတ်ႉၼႆ မၼ်းမေႃးသဵင်မႃး ပဵၼ်မႃး မေႃးသဵင်ၼႆမႃး။ ဢၼ်ၼၼ်ႉ မေႃးသဵင်ၼၼ်ႉၵေႃႈ ၽၢႆႇၼႂ်း ပေႃးၵႂႃႇတူၺ်းၼႆ ပုၼ်ႈပူၵ်ႇဢွၵ်ႇၼမ်မႃး ပဵၼ်သဵင် ပဵၼ်ဝူင်း ပဵၼ်ဝူင်းႁေ ဢွၵ်ႇမႃး သၢမ်သီႇႁႃႈဢၼ် ၼႆမႃးၽူတ်ႉဢူဝ်ႈ 1 မဵတ်ႉ 1 မဵတ်ႉ ၼႆမႃးၽူတ်ႉ ပဵၼ်သၢႆ ပဵၼ်သၢႆ ၶိုၼ်ႈမႃးၸိူင်ႉၼၼ် ၸွင်ႇယၢမ်ႈႁၼ်။ ပေႃးပဵၼ်ၸိူင်ႉၼၼ်မႃးၵေႃႈ တင်ႈတီႈ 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 ပေႃးႁိုင်မႃးထႅင်ႈၵမ်းၵေႃႈ မေႃႈၼမ်ႉဢၼ်ၼႆႉ မၼ်းတေၽူတ်ႉပွင်ႇ ဝႃႈၼမ်ႉၽူတ်ႉပွင်ႇၵူၼ်ႈမေႃႈႁဝ်းၼႆႉၼေႃႈ ပွင်ႇဝႃႈသုၵ်းမူတ်းဢႃႈ သုၵ်းမူတ်းလႄႈ ၽူတ်ႉမူတ်း ပွၵ်ႈ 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 ၼႆ။ ပေႃးၽူတ်ႉမႃးမူတ်းဝႃႈ ၼမ်ႉဢၼ်ၼၼ်ႉၼႆႉ ႁဝ်းသႂ်ႇၵိၼ်ၼမ်ႉမႄႈၶူင်ၵေႃႈဝၢၼ် သႂ်ႇၵိၼ်ၵေႃႇၽီႇၵေႃႈဝၢၼ်ၼႃႇ ၶဝ်ႈၸႂ်။ တုၵ်ႉၶဝေႇတၼႃႇၵေႃႈ မိူၼ်ၼၼ်ၼေႃႈ။ ဢၼ်ၼႆႉ ယေႃးၵီႇၶဝ်မႃးၼင်ႈတြႃးၼႆႉၵေႃႈ ႁဝ်းတေလႆႈဝႆႉၸႂ်ဝႃႈ ဢေႃႈ ၵေႃႈမႃးတင်ႈၼမ်ႉတုၵ်ႉၶဝေႇတၼႃႇ ၼႆၼႆႉ မႃးႁဵတ်းသင် လူဝ်ႇႁႂ်ႈမၼ်းၽူတ်ႉႁႃႉ ၽူတ်ႉဢႃႈ ၵေႃႈတေႁႂ်ႈမၼ်းၽူတ်ႉ ႁဝ်းတင်ႈႁႂ်ႈ မၼ်းတေဢုၼ်ႇမႃး ယဝ်ႉၵေႃႈတေလိူတ်ႇမႃး ဢၼ်ႁဝ်းၼင်ႈတဵင်ၼႆႉ ၽတ်ႉသပၸ်ႉၸယႃႇ ဝေႇတၼႃႇ ၸွင်ႇပဵၼ်မႃး မၼ်းတေဢုၼ်ႇမႃး လိူတ်ႇမႃး မႆႈမႃး ယူႇမၢင်ၵမ်းမၢင်ၵမ်းၵေႃႈ ႁဝ်းၼင်ႈတဵင်ဝႆႉၼၼ်ႉၼႆႉ တမ်မႃးတႅင်းမႃး ၸွင်ႇမီး။ ၼၼ်ႉမၼ်းမိူၼ်ႁၢင်ႈ မိူၼ်ၸိူင်ႉ ပုၼ်ႈပူၵ်ႇဢွၵ်ႇမႃး 1 မဵတ်ႉ 2 မဵတ်ႉ တေဢွၵ်ႇဢွၼ်တၢင်း မၼ်းမႃးၸေႃႇၵၼ်ဝႆႉ ၵေႃႈႁႅင်းယႂ်ႇမႃး မၼ်းၵေႃႈတမ်မႃးတႅင်းမႃး မၼ်းၵေႃႈၽုတ်းဢွၵ်ႇမႃး ၼဵတ်းဢွၵ်ႇမႃး ၼဵတ်းဢွၵ်ႇမႃး မၼ်းၵေႃႈပဵၼ်ၸိူင်ႉၼၼ် မိူၼ်ၵၼ်လီလီဢႃႈ တၢင်းဢၼ်ႁဝ်းတင်ႈၼမ်ႉဝေႇတၼႃႇၼႆႉ။ ပေႃးႁိုင်မႃး ႁိုင်မႃး ၼင်ႈတီႈၼႆႈၵေႃႈ ဢၼ်ၵႅၼ်ႇမၼ်း မၼ်းၵေႃႈလိူဝ်မႃး လိူဝ်မႃး မၼ်းၸင်ႇဝႃႈ ငၢၼ်းၼိုင်ႈ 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 ယိုၵ်း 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 သူဝႃႈၼႃႇ ပိူၼ်ႈယဵပ်ႉၶဵမ်ၼၼ်ႉၼေႃႈ ၸၵ်း ၸၵ်း ၸၵ်း။ ဢမ်ႇပဵၼ် ဢမ်ႇပဵၼ်။ ၼမ်ႉတႃပေႃးၶႂ်ႈၸိုတ်ႉဢွၵ်ႇ ၽိူဝ်ႇပေႃးၶႂ်ႈပၢၼ်ႇၶႃႈ ဢူဝ်ႈ ပဵၼ်ႁိုဝ်ပဵၼ်။ ၽွင်းမိူဝ်ႈၸိူင်ႉၼၼ်ၼႆႉ ႁဝ်းတေလႆႈဝႃႈ ၵဝ်ၸဵပ်းႁႃႉ တေလႆႈဝႃႈ ပဵၼ်မၢၵ်ႇမူင်ႈၼွၵ်ႈဝၢင်းဢႃႈ။ ဢၼ်ၼၼ်ႉၼႃႇ မၢၵ်ႇမူင်ႈဝႆႉၸိူင်ႉၼႆၼႃႇ မၢၵ်ႇမူင်ႈၼွၵ်ႈဝၢင်း ဢဝ်မၼ်းဝႃႈၼႆႉ မၼ်းၶႂ်ႈပဵၼ်ႁၢင်ႈပဵၼ်ဢႃႈ မၼ်းၶႂ်ႈၽိတ်းၽိတ်းၽၢတ်ႇၽၢတ်ႇ ၽၢတ်ႇထၢင်ႇ ၽၼ်းၽၼ်းၵေႃႈယဝ်ႉ ၸိူင်ႉၼႆၵေႃႈယဝ်ႉ ဢဝ်မၼ်းဝႃႈၼႆႉ ဝႆႉၸႂ်ၼႆႉ ယေႃးၼိသေႃးမၼသိၸႂ် မၢၵ်ႇမႅၼ်ႈလူင် မေႃဝႆႉ မေႃဝႆႉၸႂ်လီလီ မၼ်းထွမ်ႇတူၺ်းမၼ်း ဢေႃႈ မၼ်းမိူၼ်ၸိူင်ႉ မေႃႈၼမ်ႉမႆႈႁဝ်းတၢၼ်ႇၼၼ်ႉၼႆႉၵေႃႈ မၼ်းဢွၵ်ႇငူင်ႈဢွၵ်ႇငႃးမႃး ၽုတ်းမႃး ပွၵ်ႈပွၵ်ႈပႄႉပႄႉ ၽုတ်းတူၺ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 ်း ဝႃႈမၼ်းႁိုင် မေႃႈၼမ်ႉၼႆႉ တၢင်တေၽုတ်းၼၼ်ႉၼႆႉ ႁဝ်းယွၼ်းသူးမၼ်းၼႃႇ မေႃႈၼမ်ႉဢိူၺ်း ၸဵဝ်းၽုတ်းၽႂ်းၽႂ်းလႄႈၼႆ ၸွင်ႇတေဢဝ်ဝႃႈ ဢဝ် တုၵ်ႉၶဝေႇတၼႃႇဢိူၺ်း ၸဵဝ်းႁၢႆၽႂ်းၽႂ်းလႄႈၼႆ ႁဝ်းၵေႃႈဝႃႈဝႃႈ ၸွင်ႇတေဢဝ်ဝႃႈ သင်ဝႃႈ မေႃႈၼမ်ႉမၼ်းႁဝ်းတၢၼ်ႇၼၼ်ႉ ႁႅင်းၾႆးတီႇၵရီႇမၼ်းတဵမ်ၵႂႃႇၼႆ မၼ်းတေၽုတ်းႁင်းၵူၺ်းမၼ်း ဢမ်ႇတၢပ်ႈလူဝ်ႇယွၼ်းသူး လူဝ်ႇၶတ်းၸႂ်တင်ႈ ႁႂ်ႈမၼ်းထိုင်တီႈလႄႈ ၸႂ်ႈႁႃႉ။ ၼႆႉၵေႃႈမိူၼ်ၼၼ်ၼႃႇ ဢၼ်ႁဝ်းၼင်ႈတြႃးၼႆႉၵေႃႈ ယႃႇပေယွၼ်းသူး ႁႂ်ႈၸဵဝ်းႁၢႆၶႃႈၸဝ်ႈ ႁႂ်ႈၸဵဝ်းပူၼ်ႉၶႃႈၸဝ်ႈ ယႃႇပေလူဝ်ႇဝႃႈ လူဝ်ႇႁႂ်ႈၶၼ်ႇတီႇႁဝ်းတဵမ်ထူၼ်ႈတူၺ်း ၶၼ်ႇတီႇပႃႇရမီႇႁဝ်းတဵမ်ထူၼ်ႈၼႆၵေႃႈ ဝေႇတၼႃႇႁဝ်းၼင်ႈဝႆႉၼၼ်ႉၼႆၵေႃႈ မၼ်းထိုင်ၶိင်ႇၽုတ်း မၼ်းတေၽုတ်းႁင်းၵူၺ်းမၼ်းၼႆႉ တေၽုတ်းၶၢဝ်းလႂ်လႄႈ ၸွင်ႇတေၸၢင်ႈဝႃႈ ၸၢင်ႈဝႃႈ ပေႃးတီႇၵရီႇမၼ်းတဵမ်ၵေႃႈ မၼ်းၽုတ်းဢႃႈ။ တႃႇတီႇၵရီႇမၼ်းတေတဵမ်ၼၼ်ႉ သတ်ႉထႃႇ ဝီႇရိယ သတိ သမႃႇထိ ပိၺ်ႇၺႃႇ ပူဝ်ႇႁႃႈပႃးၼႆႉ လူဝ်ႇလႆႈၽဵင်ႇၵၼ်။ ပေႃးပူဝ်ႇႁႃႈပႃး ၽဵင်ႇၽိတ်းၵၼ်မိူဝ်ႈလႂ် တုၵ်ႉၶဝေႇတၼႃႇႁဝ်းၵေႃႈ မၼ်းၵေႃႈမိူၼ်တင်းၽုတ်းဢႃႈ မၼ်းတေလႅၵ်ႈလၢႆႈ လူႉလႅဝ်လႅၵ်ႈလၢႆႈၵႂႃႇ လႅၵ်ႈလၢႆႈသၢၼ်ႇၽုၵ်ႇၽႅင်ႇလူင်းၵႂႃႇ ဝေႇတၼႃႇပုတ်းပဵၼ်လူႉၽုတ်း မၼ်းတေပဵၼ်မႃး ၶၢဝ်းၼၼ်ႉၵွၼ်ႇ ႁဝ်းၸင်ႇတေပွင်ႇ ဢေႃႈ ပဵၼ်လူႉမႃးၼႆႉ မိူၼ်ၼႆလူင်ဢေႈ တုၵ်ႉၶဝေႇတၼႃႇၼႆႉ ပေႃးယိုဝ်းမၼ်းထိုင်တီႈၵေႃႈ မၼ်းမေႃပူၼ်ႉၵႂႃႇလူင်ဢေႈ တုၵ်ႉၶဝေႇတၼႃႇၼႆႉ ႁူမ်ႇတူမ်ႈမႆႈပဵၼ်လူႉၼႆႉ ၵေႃႈမႆႈပဵၼ်လူႉၼႆႉ ၽႂ်ဢမ်ႇလၢတ်ႈႁဝ်းၵေႃႈ ႁဝ်းႁူႉႁဝ်းၵေႃႈ ႁဝ်းၼႂ်းၸႂ်ႁဝ်းၼႆႉ လိုၵ်ႉၼႆႉ ပွင်ႇၸႂ်မႃး ဢေႃႈ ပဵၼ်လူႉမႃးပဵၼ်ၼႆၼႆႉ ပဵၼ်လူႉၸွတ်ႇလွတ်ႈတင်းတူဝ်ၼႆႉ ပေႃးႁၼ်ၸိူင်ႉၼၼ်ၵႂႃႇၵွၼ်ႇ ၸႂ်ယေႃးၵီႇၶဝ်ၼႆႉ သတ်ႉထႃႇၼႆႉ မၼ်းတေႁႅင်းယႂ်ႇမႃး။ ပေႃးဢမ်ႇပႆႇမီးၸိူင်ႉၼၼ်လႄႈ လွင်ႈယုမ်ႇယမ်ၼိူဝ်ဝိပသ်သၼႃႇၼႆႉ မၼ်းဢမ်ႇပႆႇမီးႁႅင်းတဵမ်ထူၼ်ႈလႄႈ ၵွပ်ႈၼၼ်လႄႈ တၢင်းၶတ်းၸႂ်ၼႆႉ မီးတီႈယေႃးၵီႇၶဝ်တူၺ်း ၶၼ်ႇတီႇႁဝ်း ၸိူင်ႉၼင်ႇႁဝ်းၸဝ်ႈဝႃႈ ဝေႇတၼႃႇၶိုၼ်ႈမႃး ၼၵ်းမႃးၸွႆႈၵေႃႈ ၶၼ်ႇတီႇႁဝ်းတေလႆႈသႂ်ႇၵႃႈႁိုဝ်။ ဝေႇတၼႃႇႁဝ်းၸဵပ်းမႃး ၼၵ်းမႃးသွင်ၸွႆႈၵေႃႈ ၶၼ်ႇတီႇႁဝ်းတေလႆႈသႂ်ႇလၢႆၸွႆႈ။ ယႃႇပေယွမ်းၵၢၼ်ႉၼၼ်ႉၼႃႇ ၶွင်ႁႂ်ႈႁဝ်းဢဝ်ၵမ်းလိုၼ်းသုတ်းဝၢင်းၼႃႇ ၽိုၵ်းတၢႆဢႃႈ တေႃႇသူႈမၼ်းဢႃႈ ဢမ်ႇဝႄႈဢႃႈ တူဝ်ၵေႃႈဢမ်ႇၶႂ်ႈ ၸႂ်ၵေႃႈဢမ်ႇၶႂ်ႈဢႃႈ လႆႈဝႆႉၸႂ် မၢၵ်ႇမူင်ႈၼွၵ်ႈဝၢင်းၼႆႉလႄႈ ပႂ်ႉတူၺ်းၵႂႃႇၼႆလႄႈၵေႃႈ ႁဝ်းလႆႈၸဵဝ်းပွင်ႇၸႂ်။ ၵေႃႈလႆႈၼမ်ႉဢၼ်ႁဝ်းတင်ႈၼၼ်ႉ သင်ဝႃႈမၼ်းၽူတ်ႉႁႂ်ႈႁဝ်းပူင်လူင်းပႅတ်ႈၼႆ ၼမ်ႉဢၼ်ၼၼ်ႉလႄႈ မၼ်းပဵၼ်ဢၼ်ပဵၼ်မဵၼ်ၵၼ်း ပဵၼ်ဢၼ်ပဵၼ်မဵၼ်ၵၼ်း။ ပေႃးမဵၼ်ၵၼ်းယဝ်ႉၼႆ ႁဝ်းၵေႃႈၽျေႃႇၵိၼ်ၵေႃႇၾီႇၼႆ ၵေႃႇၾီႇၸွင်ႇလူႉႁႃႉ ဢမ်ႇလူႉ။ ၵေႃႇၾီႇပဵၼ်ၵေႃႇၾီႇဢၼ်ပဵၼ်ဢႃႈ ၵေႃႇၾီႇမဵၼ်ၵၼ်းဢႃႈ။ ၵႂႃႇသႂ်ႇၵိၼ်ၼမ်ႉၼဵင်ႈၶူမ်ၼႆၵေႃႈ ၼမ်ႉၼဵင်ႈၶူမ်မဵၼ်ၵၼ်းၼႆ ၸွင်ႇၶႂ်ႈသူတ်ႉသွင်ၵမ်း ၶႂ်ႈသူတ်ႉ မဵၼ်ၵၼ်းပႆ။ ပေႃးႁဵတ်းပူၼ်ႉၼႆ မၼ်းပႆႇထိုင်တီႈၼႆ မဵၼ်ၵၼ်းၼႆ။ ယေႃးၵီႇၶဝ်မႃးၼင်ႈတြႃးၼႆၵေႃႈ မိူၼ်ၼၼ်ၼႃႇ ဝေႇတၼႃႇ တင်ႈၼႆ 1 ၼႃႇရီႇ ပႆႇတၼ်းၽူတ်ႉၼႆ ပွင်ႇပႅတ်ႈ မၼ်ႈၵဵၼ်း ပေႃးမၼ်ႈၵဵၼ်းၵေႃႈ မဵၼ်ၵၼ်း ပေႃးမဵၼ်ၵၼ်းၼႆၵေႃႈ ၶဝ်ႈတြႃးၵေႃႈ မၼ်းဢွၵ်ႇဢၢႆမဵၼ်ၼႆႉ ပေႃးမိူဝ်းၵႂႃႇၵေႃႈ ၵႂႃႇၶဝ်ႈတြႃးပဵၼ်ၼႆလႄႈ ၶဝ်တေႁူမ်ႈယဵၼ် မိူဝ်ႈၼၼ်ႉ မိူဝ်ႈၼၼ်ႉၼႆႉၵေႃႈ ဢွၵ်ႇဢၢႆမဵၼ်ၵၼ်းၼႆႉ ၶွင်မၼ်းႁူႉဢၢႆမဵၼ်ၵၼ်းၼႆႉ မၼ်းၵေႃႈဢၢႆမဵၼ်ၵၼ်းၵႂႃႇၼႆႉ မိူၼ်ၵၼ်ၼႃႇ။ တႄႇဝႃႈ မၼ်းတင်ႈၽူတ်ႉၵႂႃႇလႄႈ ဢလေႃး ပဵၼ်ၼႆ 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 ၼႆ မၼ်းတေလၢတ်ႈဢရသႃႇၽူတ်ႉမၼ်း ၸွင်ႇၸႂ်ႈ။ ယေႃးၵီႇၶဝ် တိုၵ်ႉၶႂ်ႈမဵၼ်ၵၼ်းၼႃႇ ၶႂ်ႈၽူတ်ႉဢဝ်ဝႃႈ ပေႃးၶႂ်ႈၽူတ်ႉၵေႃႈ လူဝ်ႇၶတ်းၸႂ်ၵၼ်ၼႃႇ။ ၸႂ်ႈ ဢၼ်ၵၼ်ၼေႃႈ ၼမေႃး ထတ်းသၢင်ႇ တၢင်းၼႃႈ သိုပ်ႇၼင်ႇ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇ ၵၼ် မႄႈတူဝ်မႄႈၶိင်း။ ၸိူဝ်းၶႂ်ႈၼင်ႈၶႆႇၵူတ်ႇၵေႃႈ ၼင်ႈၶႆႇၵူတ်ႇ၊ ၸိူဝ်းၶႂ်ႈၼင်ႈၶုပ်ႉၶဝ်ႇၼႆၵေႃႈ ၼင်ႈၶုပ်ႉၶဝ်ႇၵႂႃႇ။ ၽႃႇမိုဝ်းသွင်ၽႃႇသွၼ်ႉၵၼ် တမ်းသႂ်ႇတီႈၼႂ်းၵၢင်တၵ်း၊ ၽႃႇမိုဝ်းၶွၼ်သၢႆႉ ဝႆႉတီႈတႂ်ႈ ၽႃႇမိုဝ်းၶွၼ်ၶႂႃ ဝႆႉၽၢႆႇၼိူဝ်ႁူဝ်မႄႈမိုဝ်း တေႃႇတႄႇတီႈတိူဝ်းၵၼ်ဝႆႉ။ မႄးဝႆႉဢႅဝ်ဢႅင်ႈ ၵေႃႈႁူဝ်တူဝ်ပွတ်းၼိူဝ်သိုဝ်ႈသိုဝ်ႈ ယဝ်ႉၵေႃႈ လပ်းတႃ။ ပေႃးလပ်းတႃၼႆၵေႃႈ တႅပ်းတတ်းၼႂ်းၸႂ်ဝႃႈ တူဝ်ၶၼ်ႇထႃႇႁဝ်းၼႆႉ ဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈယဝ်ႉ၊ ဢမ်ႇၸႂ်ႈတူဝ်ၵဝ်မႃးၶိင်းၼၢႆးယိင်းၸၢႆးယဝ်ႉ။ မၼ်းမီးသၽေႃးတြႃးသွင်ဢၼ်ၵူၺ်း၊ တူဝ်ႁဝ်း ၸႂ် တူဝ်လႄႈၸႂ်ၼႆႉ မီးသွင်ဢၼ်။ တူဝ်ၼႆႉပဵၼ်ရူႇပ ပဵၼ်ရုပ်ႈတြႃး၊ ၸႂ်ၼႆႉပဵၼ်ၼႃႇမ ၵေႃႈပဵၼ်ၼၢမ်ႇတြႃးၼႆႉ မီးသွင်ပိူင်ၵူၺ်း တူဝ်လႄႈၸႂ်ၼႆႉ။ ဢၼ်ၼၼ်ႉၵေႃႈ တူဝ်ၸႂ်သွင်ပိူင်ၼႆႉ ႁဝ်းသမ်ႉဢဝ်သၽေႃးမၼ်းၵူၺ်း၊ ၼိသ်ႉသတ ၼိၸ်ႉၸီႇဝ သၽႃႇဝထမ်ႇမၼႆႉ ဢဝ်သၽေႃးမၼ်းၵူၺ်း။ ဢဝ်သၽေႃးတူဝ်လႄႈၸႂ်ၼႆႉ၊ တူဝ်ၼႆႉ သၽေႃးမၼ်း ရူႇပတိတိ ရူႇပံ မၼ်းမေႃလူႉလႅဝ် လႅၵ်ႈလၢႆႈ လႅၵ်ႈယၢႆႈ ဢမ်ႇမၼ်ႈဢမ်ႇတဵင်ႈ ၵွႆႁၢႆလႅဝ်သဵင်ႈ ပဵၼ်ပဵၼ်လူႉလူႉ ဢၼ်ၼႆႉပဵၼ်သၽေႃးတူဝ်။ ၸႂ်ၼႆႉ သမ်ႇမေႃႁူႉၼၼ်ႉ ၸႂ်ၼႆႉသမ်ႇမေႃႁူႉ၊ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉၼႆႉ။ မိူဝ်ႈၼင်ႈတြႃးၼႆႉ မၼ်းမီးသၽေႃးသွင်မဵဝ်းဝႆႉ၊ သၽေႃးလူႉဢေႇ သၽေႃးႁူႉ။ ဢၼ်လူႉၼႆႉပဵၼ်တူဝ် ဢၼ်ႁူႉၼႆႉပဵၼ်ၸႂ်ၼႆႉ မီးသၽေႃးတြႃးသွင်ဢၼ်ၼႆႉ။ တူဝ်လႄႈၸႂ် သွင်ဢၼ်ၼႆႉ ဢၼ်လူႉ ဢၼ်ႁူႉၼႆႉ ႁႂ်ႈၵိုၵ်းၵၼ်။ ဢၼ်လူႉၼၼ်ႉပဵၼ်သၽေႃးတူဝ် ဢၼ်ႁူႉၼႆႉပဵၼ်သၽေႃးၸႂ်။ ၸႂ်ၵေႃႈဢမ်ႇမၼ်ႈၵိုမ်း ၸႂ်ၵေႃႈ ပေႃးမၼ်းႁူႉယဝ်ႉ မၼ်းၵေႃႈၶိုၼ်းလူႉၵႂႃႇ ၼႆဝႃႈ။ တူဝ်ၼႆႉပဵၼ်တူဝ်လူႉ ၸႂ်ၼႆႉပဵၼ်ၸႂ်ႁူႉလႄႈလူႉၼႆႉ မီးသၽေႃးသွင်ဢၼ်ၵူၺ်း။ ၼႃႇမရူႇပပရိတ်ႉသေႇတၺၢၼ်ႇၼႆႉ ႁူႉပွင်ႇဝႃႈ သၽေႃးမီးသွင်ဢၼ်ၵူၺ်း ၼႂ်းလေႃးၵၼႆႉ သၽေႃးလူႉဢေႇ သၽေႃးႁူႉဢေႇၼႆႉ မီးသွင်ဢၼ်ၼႆႉၼႆႉ ပႂ်ႉတူၺ်းဢၼ်ၼႆႉၵႂႃႇ။ ပေႃးမၼ်းၸဵပ်းမႃး ၵူၼ်ႈမႃး ၶိုၼ်ႈမႃးၵေႃႈ ဝႆႉၸႂ်မၢၵ်ႇမူင် ၼွၵ်ႈဝၢင်းၼႆႉ တူၺ်းၵႂႃႇ။ ၼင်ႈလႆႈၶၢဝ်းယၢမ်းလိူဝ်ၼႆၵေႃႈ ၼင်ႈၵႂႃႇလႄႈ ၼင်ႈလႆႈ 1 မူင်း 1 မူင်းလိူဝ် 2 မူင်း 3 မူင်း ပဵၼ်သင် ပေႃးသိုပ်ႇၼင်ႈ ပျေႃႇၼင်ႈၼႆၵေႃႈ သိုပ်ႇၼင်ႈၵႂႃႇ။ ဢမ်ႇၸႂ်ႈဝႃႈ ဢထမ်ႇမၵၼ်ၸႂ်ႉၼမ်ႉ ၵွပ်ႈဝႃႈ ၶႂ်ႈပွင်ႇတြႃး ၵွပ်ႈဝႃႈ ၶႂ်ႈႁႂ်ႈၼမ်ႉၽူတ်ႉ ၵွပ်ႈဝႃႈ ၶႂ်ႈမဵၼ်ၵၼ်ႇ ဢေႃႈ ၵေႃႈလႆႈၶတ်းၸႂ်ဢဝ် ၶၢဝ်းယၢမ်းၵႂႃႇတူဝ်ႈထႅင်ႈ ဝၼ်းသွင်ဝၼ်း ပိူၼ်ႈၶႂ်ႈပူတ်းၵေႃႈပူတ်း ပိူၼ်ႈၶႂ်ႈပေႃးၵေႃႈပေႃး ၵေႃႈလႆႈပႆႇပေႃး ၵေႃႈလႆႈသိုပ်ႇၼင်ႈ ၶၢဝ်းယၢမ်းလိူဝ်ၵႂႃႇၼႆႉ ဢွၼ်ၵၼ်သိုပ်ႇၼင်ႈၵႂႃႇလႆႈ။